မႂ်ႇသုင်ၶႃႈ မႂ်ႇသုင်ထိုင်ပီႈၼွင်ႉဢူၺ်းၵေႃႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မႃးထူပ်းၶၢဝ်ႇဝၼ်းလႅင်းသႂ် ထႅင်ႈၵမ်းၼိုင်ႈၶႃႈၼေႃႈ။ သင်ဝႃႈၶဝ်ႈမႃးယဝ်ႉၼႆ ယႃႇပေလိုမ်းတဵၵ်းၵူတ်းလၢႆႉ ၵူတ်းသျႄးပၼ်ၶႃႈဢိတ်းၶႃႈ ၼင်ႇႁိုဝ်တေပဵၼ်ႁႅင်းၸႂ်ၵႂႃႇ ဝၼ်းတႃႇမိူဝ်းၼႃႈၶႃႈ။ မိူဝ်ႈၼႆႉၵေႃႈ ၶႃႈတေမႃးလၢတ်ႈၼႄ လွၵ်းလၢႆး မိူၼ်ၸိူင်ႉၼင်ႇဝႃႈ ၵူၼ်းၸိူင်ႉၼႆ ၸိူဝ်းဢၼ်ယၢမ်ႈမီးၶွမ်းၵေႃႈ တေလႆႈၸႂ်ႉၵၼ်ယူႇၼေႃႈ၊ ၸိူဝ်းဢၼ်ပႆႇယၢမ်ႈမီးၶွမ်းၼႆၵေႃႈ ႁႂ်ႈပေႃးလႆႈၸႂ်ႉၵၼ်ၼႆ မိူဝ်ႈၼႆႉၶႃႈတေဢဝ် ဝိၼ်းတူဝ်း 11 ၶႃႈၼေႃႈ၊ ဢဝ်ဝိၼ်းတူဝ်း 11 ဢၼ်ဢွၵ်ႇမႂ်ႇမႂ်ႇၼႆႉၶႃႈၼေႃႈ၊ ဢၼ်ဝိၼ်းတူဝ်းၶွမ်းၶႃႈၼႃႇ ဢၼ်ဢွၵ်ႇမႂ်ႇမႂ်ႇၼႆႉ ႁႂ်ႈလႆႈမႃးလႆႈၸႂ်ႉၵၼ် ႁႂ်ႈလႆႈမႃးလႆႈၸႂ်ႉၵၼ် ၼႂ်းၾူၼ်းၼႆႉၶႃႈၼေႃႈ။ ၼႂ်းၾူၼ်းႁဝ်းၶႃႈၼႆႉၵေႃႈ ၸႂ်ႉဝိၼ်းတူဝ်း 11 မိူၼ်ၶွမ်းလႆႈယူႇၼႆၶႃႈၼေႃႈ။ တေဢဝ်ဢႅပ်ႉဢၼ်ပဵၼ်ဢႅပ်ႉဝိၼ်းတူဝ်း 11 ၼၼ်ႉ မႃးႁဵတ်းၼႄလၢႆးၸႂ်ႉမၼ်းၼႆၶႃႈၼေႃႈ။ ၶလိပ်ႉၼႆႉၵေႃႈ ၶႃႈႁဵတ်းမႃး ၶႃႈႁဵတ်းၶိုၼ်ႈမႃး တွၼ်ႈတႃႇၵူၼ်းၸိူဝ်းပႆႇႁူႉပႆႇမေႃၼၼ်ႉၵူၺ်းၶႃႈ။ သင်ဝႃႈႁူႉယဝ်ႉမေႃယဝ်ႉၼႆၵေႃႈ ၶၢမ်ႈပူၼ်ႉၵႂႃႇလႆႈၶႃႈၼေႃႈ။ ပေႃးၼၼ် ႁဝ်းၶႃႈလႆႈၽႅၼ်ႇၸွမ်းမၼ်းၶႃႈ။ သင်ဝႃႈၶဝ်ႈမႃးတီႈၼႃႈၾူၼ်းႁဝ်းၶႃႈယဝ်ႉၼႆ ၶဝ်ႈၵႂႃႇၼႂ်း ၼၼ်ႉၼႆၶႃႈၼေႃႈ၊ ၶဝ်ႈၵႂႃႇတီႈၼႂ်း ပလေးသတူဝ်း ၼႆႉၵမ်းလဵဝ်ၶႃႈ။ ယဝ်ႉၵေႃႈ မႃးတႅမ်ႈႁႃဝႃႈ ဝိၼ်းတူဝ်း 11 ၼႆၶႃႈၼေႃႈ။ ႁႂ်ႈမၼ်းၼႆၶႃႈၼေႃႈ၊ ဝိၼ်းတူဝ်း 11 ၼႆၶႃႈ။ ပေႃးႁၼ်ဝိၼ်းတူဝ်း 11 ၸိူင်ႉၼႆယဝ်ႉၼႆ ဢဝ်တူဝ်ၼႆႉၶႃႈၼေႃႈ၊ တူဝ်ၼႆႉၶႃႈ ၼႆၶႃႈၼေႃႈ၊ ဢဝ်တူဝ်ၼႆႉၶႃႈၼေႃႈ။ ၶႃႈယွၼ်ႉဝႃႈ ၶႃႈလူတ်ႇဝႆႉယဝ်ႉၼႆလႄႈ ၶႃႈတေဢမ်ႇလူတ်ႇထႅင်ႈယဝ်ႉၶႃႈၼေႃႈ။ ပီႈၼွင်ႉၶဝ် ၸိူဝ်းဢၼ်ပႆႇလႆႈလူတ်ႇၼၼ်ႉၼႆၵေႃႈ တွင်ႈလူတ်ႇဢဝ်ၼႆၵႂႃႇၶႃႈၼေႃႈ၊ တွင်ႈလူတ်ႇဢဝ်တူဝ်ၼႆႉၶႃႈၼႃႇ။ သင်ဝႃႈတွင်ႈလူတ်ႇယဝ်ႉၼႆ ၶဝ်ႈၵႂႃႇတီႈၼႃႈၾူၼ်းႁဝ်းၶႃႈ။ တေပဵၼ်တူဝ်ၼႆႉၶႃႈၼေႃႈ၊ ၶႃႈ တေပဵၼ်တူဝ်ၼႆႉၶႃႈ။ ပေႃးတဵၵ်းၶဝ်ႈမႃးတီႈၼႆႈယဝ်ႉၼႆၵေႃႈ ပႂ်ႉၵမ်းၼိုင်ႈၶႃႈၼေႃႈ၊ တေဢွၵ်ႇမႃးၸိူင်ႉၼႆၶႃႈၼေႃႈ။ ပေႃးဢွၵ်ႇမႃးႁၢင်ႈၽၢင်ၸိူင်ႉၼႆယဝ်ႉၼႆ ပွင်ႇဝႃႈ ၾူၼ်းႁဝ်းၶႃႈ လႆႈၸႂ်ႉဝိၼ်းတူဝ်း 11 မိူၼ်ၶွမ်းၶႃႈၼေႃႈ။ ၼႂ်းႁၢင်ႈၽၢင်ဝိၼ်းတူဝ်း 11 ဢၼ်ဢွၵ်ႇမႂ်ႇၼႆႉၶႃႈၼႃႇ။ သင်ဝႃႈၵူၼ်းၸိူဝ်းဢၼ်ၸႂ်ႉၶွမ်းၼႆတႄႉ တေယၢမ်ႈတေၸႂ်ႉၵၼ် တေႁူႉၵၼ်ယူႇၶႃႈၼေႃႈ။ ၼႆႉပဵၼ်ႁၢင်ႈၽၢင်ဝိၼ်းတူဝ်း 11 ၶႃႈၼႃႇ။ ၼႆႉၶႃႈ တူၺ်းၵမ်းဢၼ်ၼၼ်ႉၶႃႈၼေႃႈ၊ မၼ်းတေပဵၼ် ႁၢင်ႈၽၢင်ဝိၼ်းတူဝ်း 11 ၼႆႉ တေဢွၵ်ႇမႃးၸိူင်ႉၼႆၶႃႈၼေႃႈ။ တၢင်းတႂ်ႈမၼ်းၸိူင်ႉၼႆၵွၼ်ႇၼေႃႈ။ ၼႆႉၶႃႈၼႃႇ လွၵ်းလၢႆးၸႂ်ႉမၼ်းတႄႉၵေႃႈ မိူၼ်ၸိူင်ႉၼင်ႇၶွမ်းၵူၺ်းၶႃႈၼေႃႈ။ ၸိူင်ႉဝႃႈ ပေႃးႁဝ်းၶႂ်ႈမႃးတူၺ်းတီႈၼႆႈၼႆ တူၺ်းတီႈလႂ်ၼႆၵေႃႈ တူၺ်း ႁဝ်းတူၺ်းၵမ်းဢၼ်ၶႃႈၼႃႇ၊ တူၺ်းၵမ်းတီႈၼႆႈ တီႈၼႆႈၼႆႉ မၼ်းတေပဵၼ်ၽၢႆႇယၢင်ႇႁဝ်းၶႃႈၼေႃႈ။ တီႈ ပေႃးပဵၼ်ၼႂ်းၾူၼ်းႁဝ်းၵေႃႈ ပဵၼ်ၽၢႆႇၶွင်ႁဝ်းၼၼ်ႉၶႃႈၼေႃႈ။ တီႈမီးၶူဝ်းသၼႃး တီႈၼႆႈတေပဵၼ် ၼႆႉၵေႃႈပဵၼ်ၽၢႆႇၶွင်ႁဝ်းၶႃႈၼေႃႈ။ ၼႆႉၶႃႈၼႃႇ မိူၼ်ႁၢင်ႈမိူၼ်ၶွမ်းၶႃႈၼေႃႈ။ ၵႃႈၼႆႉတေပဵၼ်ထိမ်း ပဵၼ်သီၽၢႆႇလင်မၼ်းၶႃႈၼေႃႈ။ ၼႆႉၶႃႈၼႃႇ ၵႃႈၼႆႉတေပဵၼ်ထၢင်ႇၶယႃႇ တီႈမၢတ်ႇပႅတ်ႈဢၼ်ၼၼ်ႉမၼ်းၼႆႉၶႃႈၼေႃႈ။ ၼႆႉတေပဵၼ် ၸိူင်ႉၼႆ ၼႆႉပဵၼ် မိူၼ်ၸိူင်ႉဢၼ်သူင်ႇလိၵ်ႈ သူင်ႇၶေႃႈၵႂၢမ်းၼၼ်ႉၶႃႈၼေႃႈ။ ၼႆႉၶႃႈ ၶၢမ်ႈလႆႈၸႂ်ႉၼႃႇ။ မၼ်းၶိုၼ်ႈမႃးၸွမ်းဝိၼ်းတူဝ်းၼႆႉၵူၺ်း။ ၼႆႉတေပဵၼ်ယူႇထုပ်ႉ ၼႆႉတေပဵၼ်ၵူးၵိူဝ်ႇၼႆႉၶႃႈၼေႃႈ။ ၼႆႉတေပဵၼ်ၾဵတ်ႉပုၵ်ႉ ၼႆႉပဵၼ်မႅတ်ႉသဵၼ်ႇၵျႃႇ။ ယဝ်ႉပေႃးၶႂ်ႈၼဵၵ်း မိူၼ်ၸိူင်ႉဝႃႈ ၼႂ်းၾူၼ်းႁဝ်းၼႆႉ မေႇၼူးဢၼ် ၸိူင်ႉၼၼ် မီးတီႈလႂ်ၼႆၼေႃႈ ၶဝ်ႈမႃးတီႈၼႆႈၶႃႈၼေႃႈ။ ၶဝ်ႈမႃးတီႈၼႆႈၶႃႈၼႃႇ။ ၶဝ်ႈမႃးတီႈဢၼ်သီၸဵင်ႇၼႆႉၶႃႈၼႃႇ။ ၼႆႉၶႃႈ တေၶိုၼ်ႈမႃးၸိူင်ႉၼႆၶႃႈၼႃႇ။ မေႇၼူးၶွင်ႁဝ်းၶႃႈၼႃႇ ယူႇၼႂ်းၾူၼ်းႁဝ်းၸိူင်ႉၼၼ်။ သင်ဝႃႈႁဝ်းၶႂ်ႈ သင်ဝႃႈႁဝ်းသမ်ႉဢဝ်ၶႂ်ႈၵႂႃႇဝႆႉၼႃႈၾူၼ်းႁဝ်း မိူၼ်ၸိူင်ႉဢၼ်မိူဝ်ႈၵႃႈၼိုင်ႈၼႆၵေႃႈ ၼဵၵ်းႁိုင်ႁိုင်ၶႃႈၼႃႇ။ ၼဵၵ်းဝႆႉႁိုင်ၶႃႈၼႃႇ။ ၶႃႈတေဢဝ်လၢႆးၼေႃႈ။ ၼဵၵ်းဝႆႉႁိုင်ႁိုင်ၶႃႈ။ ပေႃးၼဵၵ်းႁိုင်ႁိုင်ယဝ်ႉၼႆ ၼဵၵ်းတီႈလွၵ်းၼႆႉၶႃႈၼေႃႈ။ ၼဵၵ်းတီႈလွၵ်းၼႆႉၶႃႈ။ ဢၼ်ၼႆႉ မၼ်းတေၵႂႃႇမီးၼႃႈၾူၼ်းႁဝ်းၶႃႈၼေႃႈ။ သင်ဝႃႈၶႂ်ႈႁႂ်ႈမၼ်းဢွၵ်ႇ သင်ဝႃႈၶႂ်ႈႁႂ်ႈၼႃႈၼႆႉဢွၵ်ႇၼႆၵေႃႈ တဵၵ်းတီႈၼႆႈၵွၼ်ႇၼေႃႈ။ ၼႆႉၶႃႈၼႃႈ ၼဵၵ်းထွႆလင်ၵွၼ်ႇၼေႃႈ။ ၼႆႉ လၢႆးဢၼ်ၶႃႈဢဝ်မႃးမိူဝ်ႈၵႆႈၶႃႈၼႃႈ တေမႃးမီးတီႈၼႆႈၶႃႈၼႃႈ။ ၼႆႉတေပဵၼ်ၵွင်ႈထႆႇၶႃႈၼေႃႈ။ ၼႆႉတေပဵၼ်ၶေႃႈၵႂၢမ်းၼႆႉၶႃႈ။ ဢၼ်ၼႆႉတေပဵၼ်ၾူၼ်းၼႆႉၶႃႈ။ ဢၼ်ၼႆႉတေပဵၼ် ၵူးၵိူဝ်ႇၶရူမ်းၼႆႉၶႃႈၼေႃႈ။ ၼႆႉတေပဵၼ်ဢၼ်ႁဝ်းတႅမ်ႈၸိုဝ်ႈမၢႆၾူၼ်းႁဝ်းဝႆႉၼႆႉၶႃႈၼေႃႈ။ ၼႆႉပဵၼ်မိူၼ်ၸိူင်ႉဝႃႈ သၼ်ယႃးၾူၼ်းႁဝ်း ဝၢႆႇၾၢႆႇႁဝ်း သဵင်ၸိူဝ်းၼၼ်ႉၶႃႈၼႃႇ။ တေမႃးမီးတီႈၼႆႈ မိူၼ်ၶွမ်းၶႃႈၼႃႇ။ ၶွမ်းၵေႃႈတေမႃးမီးတီႈၼႆႈၶႃႈ။ ယဝ်ႉတီႈၼႆႈတေပဵၼ် ပပ်ႉယႂ်ႇဝၼ်းမၼ်းၼႆႉၶႃႈၼေႃႈ။ တီႈၸဵမ်ၼႆႉၶႃႈၼႃႇ။ ဝူၼ်ႉဝႃႈ ဢူၺ်းၵေႃႉၶဝ် တေပွင်ႇၸႂ်ၵၼ်ယူႇၼႆၶႃႈၼေႃႈ။ ငၢႆႈငၢႆႈၵူၺ်းၶႃႈၼေႃႈ။ သင်ဝႃႈ မီးလွင်ႈၶမ်ၸႂ်တီႈလႂ်ၼႆၵေႃႈ တွင်ႈတၵ်ႉထၢမ်မႃး တီႈၼႂ်းၽဵတ်ႉသုၼ်ႇတူဝ်ၶႃႈလႆႈၶႃႈၼႃႇ။ သင်ဝႃႈ ၶႂ်ႈၶိုၼ်းၸႂ်ႉမိူၼ်ၵဝ်ႇၼႆၵေႃႈ တဵၵ်းတီႈတူဝ်ၵၢင်ၼႆႉၶႃႈ။ တဵၵ်းတီႈတူဝ်ၵၢင်ၼႆႉၶႃႈၼေႃႈ။ ၼႆႉၶႃႈ မၼ်းၵေႃႈတေဢွၵ်ႇမႃးမိူၼ်ၾူၼ်းႁဝ်းၶိုၼ်းၼႆၶႃႈၼေႃႈ။ ၼႆႉပဵၼ်လွၵ်းလၢႆးၸႂ်ႉ ဝိၼ်းတူဝ်း 11 ၼႂ်းၾူၼ်းမိုဝ်းထိုဝ်ၼႆၶႃႈၼေႃႈ။ တွၼ်ႈတႃႇ ဢႅၼ်ႇတရွႆႉ ၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉၶဝ် ၸိူဝ်းတူၺ်းႁၼ်တေႃႇပေႃးသုတ်းၶႃႈ။ မႂ်ႇသုင်ၶႃႈ။